ဢေႃႈၶႃႈ တွင်ႈတၵ်ႉမႂ်ႇသုင်ယူႇၵေႃႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၺႃးၶႃႈ မိူင်းသႅင်ပလွၵ်ႉၶႅင်ၶႃႈၼႃႈ။ မိူဝ်ႈၼႆႉၵေႃႈ ၶႃႈတေဢဝ်ပီႈပီႈၼွင်ႉၼွင်ႉ ၶဝ်ႈမႃးလဵပ်ႈတူၺ်း ၵႃႈလူႇၵႃႈတၢၼ်း ၵႂႃႇဝႆႈတီႈ ဝတ်ႉသီႇတွၼ်းၸၼ်ၼႆႉ။ ဢၼ်ၼႆႉ ဝတ်ႉၼႆႉ ယူႇၼႂ်းၵဵင်းမႆႇၶႃႈၼေႃႈ။ ဢၼ်ၼႆႉၵေႃႈ ဝတ်ႉမၼ်းယႂ်ႇၵႂၢင်ႈတႄႉတႄႉဝႃႈၶႃႈၼႃႈ။ ၵမ်းၼၼ်ႉ ၶႃႈယၢမ်ႈၵႂႃႇလဵပ်ႈမႃးတႄႉ ၶႂ်ႈဝႃႈ ၵႂၢင်ႈႁႅင်းၵူႈဝတ်ႉ။ ၶႃႈယၢမ်ႈၵႂႃႇလဵပ်ႈမႃး ၼႂ်းၵဵင်းမႆႇၼႆႉၶႃႈၼေႃႈ။ ႁၢင်ႈလီသယႃႇ ၵူႈသယႃႇတႃၼႃႇၶႃႈၼႃႈ။ ဝတ်ႉဝႃးဢႃႇရၢမ်း ၽြႃးပဵၼ်ၸဝ်ႈၼႆႉၵေႃႈ ႁၼ်လီငၢမ်း။ တၢင်းၼွၵ်ႈၼႆႉၵေႃႈ ႁၢင်ႈလီၼႃႇ ပေႃးမိူၼ်သူၼ်သိူဝ်းဝႆႉၶႃႈ။ ပေႃးဝႃႈ ပီႈၼွင်ႉၶဝ်ၸိူဝ်းယူႇၼႂ်းၵဵင်းမႆႇ ပႆႇယၢမ်ႈၵႂႃႇႁွတ်ႈၵႂႃႇထိုင်ၼႆၵေႃႈ ၵႂႃႇလဵပ်ႈတူၺ်းၶႃႈၼႃႈ။ တီႈၼႆႈၵေႃႈ ပိူၼ်ႈလႆႈႁဵတ်းပုင်သၢမ်ႁၢင်ႈၽၢင် မိူၼ်မိူင်းသဝၼ်လႄႈ ၼရူၵ်ႉၼႆႉ မၼ်းလႆႈမီး ႁၢင်ႈၽၢင်မၼ်းဝႆႉ ပုင်သၢမ်မၼ်းဝႆႉၶႃႈၼႃႈ။ ၵေႃႈလီသူၼ်ၸႂ်ဝႆႉၼေႃႈၶႃႈၼႃႈ။ ႁၢင်ႈလီႁူ ႁၢင်ႈလီတႃတႄႉတႄႉ သယႃႇတႃတႄႉတႄႉ။ ၵူၼ်းၵႂႃႇလူႇၵႂႃႇဝႆႈၼႆႉ တင်းၵူၼ်းထႆး တင်းၵူၼ်းတႆး တင်းတၢင်ႇၶျၢတ်ႈ ၵူၼ်းၵႂႃႇလႄႇၵႂႃႇလၢဝ်းၼမ်ၼႃႇၶႃႈၼႃႈ။ ပေႃးဝႃႈ သူႇၶိၼ်မၼ်းၵေႃႈႁၢင်ႈလီ ဝတ်ႉဝႃးၵေႃႈႁၢင်ႈလီၼႆႉ ဝႃႈတၢၼ်ႇသူၼ်သိူဝ်းဝႆႉၶႃႈၼႃႈ။ ႁၢင်ႈလီတႃဝႆႉၶႃႈ။ ဢၼ်ၼႆႉၵေႃႈ ၶဝ်လႆႈႁဵတ်းပုင်သၢမ်တီႈၼႆႈၶႃႈၼေႃႈ။ တေႁၼ် ၽၢၵ်ႇၼိုင်ႈတေပဵၼ်မိူင်းၼရူၵ်ႉ ၽၢၵ်ႇၼိုင်ႈၵေႃႈတေပဵၼ်မိူင်းၽီၼႆၶႃႈၼေႃႈ။ ၵေႃႈႁၢင်ႈလီတႃတႄႉတႄႉၶႃႈၼႃႈ။ ၼႆႉၵေႃႈ ၼႆႉလႄႈ ၶႂ်ႈပဵၼ်မိူင်းၼရူၵ်ႉၶႃႈၼေႃႈ။ မိူင်းငရၢႆးၼႆႉၶႃႈၼေႃႈ။ ၽၢၵ်ႇၼိုင်ႈၵေႃႈတေပဵၼ်မိူင်းၽီ သဝၼ်။ ၶဝ်လႆႈႁဵတ်းပုင်သၢမ် ႁၢင်ႈမၼ်းဝႆႉၶႃႈၼႃႈ။ ၵေႃႈ မိူင်းငရၢႆးလႄႈ မိူင်းၽီၼႆႉ တႅၵ်ႇတၢင်ႇၵၼ်တႄႉတႄႉၶႃႈၼႃႈ။ ၼႆႉၵေႃႈ ပုင်သၢမ်မၼ်းၵေႃႈ ၶဝ်ႁဵတ်းဝႆႉ ႁၢင်ႈလီသႂ်ႇယႃႈ ၵူႈသႂ်ႇယႃႈတႃတႄႉ။ ၽၢၵ်ႇၼႆႉၵေႃႈ တေပဵၼ်မိူင်းၽီၼႆႉ။ ပေႃးဝႃႈ ၶဝ်ပႆႇယၢမ်ႈ ၵႂႃႇလႄႇၵႂႃႇလၢဝ်း ၵႂႃႇလူႇၵႂႃႇတၢၼ်း ၵႂႃႇဝႆႈၼႆၵေႃႈ လွင်းၵႂႃႇတၢမ်းတူၺ်းၶႃႈၼႃႈ။ ပေႃးၵႂႃႇပွၵ်ႈၼိုင်ႈၵေႃႈ တေၶိုၼ်ႈၵႂႃႇထိုင်ပွၵ်ႈသွင်ၶႃႈၼႃႈ။ ဢၼ်ၼႆႉတႄႉၶႃႈ ဝႃႈသူၼ်ၶိုၼ်ႈ ဝႃႈဝိဝ်း ဝႃႈဝတ်ႉဝႃး ၵူႈၸိူဝ်ႉၵူႈပိူင် ทุกสิ่งทุกอย่าง ดูดีสวยงามไปหมดเลย ၵေႃႈမီးတၢင်းတူၵ်း ဢၼ်ၼႆႉၵေႃႈ တေပဵၼ်တီႈသၢင်ႈ ၼႂ်းဝတ်ႉဝႃး တီႈဝတ်ႉတွၼ်းၸၼ် ၼႂ်းဝၢၼ်ႈၵျွင်း ၼႂ်းဝတ်ႉၼႆႉၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်တူၼ်ႈမႆႉၼမ်ၼမ် မိူၼ်သူၼ်ဢူးယဵၼ်ႇဝႆႉၶႃႈၼႃႈ။ တေမီး ဢၼ်ၼႆႉ ၶဝ်သၢင်ႈဢဝ်လၢႆလၢႆၶႃႈၼႃႈ၊ ၶူင်သၢင်ႈမႃး ဢၼ်ၼႆႉတႄႉၶႃႈ ပဵၼ်ဢၢတ်ႉမဵဝ်းၼိုင်ႈၶႃႈၼေႃႈ။ ပဵၼ်တီႈဢဝ်လႄႇမုင်ႈယဵမ်ႈသေ မၼ်းၵေႃႈပဵၼ်တီႈပိူၼ်ႈၵႂႃႇလူႇၵႂႃႇဝႆႈ ၵႂႃႇၼင်ႈသမႃႇထိၵေႃႈလႆႈၼႆၼႃႇ။ นักท่องเที่ยวก็ ၼမ်ဢွၵ်ႇၶႃႈၼႃႇ မၼ်းၼႆႉ วัดดอนมน วัดดอนมน สวยมาก ပွင်ႇမူၼ်ႈၼႆႉၵေႃႈ ငၢမ်းတႄႉတႄႉၶႃႈ။ လီလူလီလွမ်တႄႉတႄႉၶႃႈၼႃႇ။ ၸိူဝ်းပီႈၼွင်ႉတႆးမၢင်ၸိူဝ်း ၸိူဝ်းယူႇတၢင်းပွတ်းၼႂ်းၵဵင်းမႆႇ ယၢမ်ႈၵႂႃႇတၢင်းလႂ်ၼႆ တေယၢမ်ႈႁၼ်ၶႃႈၼႃႇ။ ၶႃႈၵေႃႈ တေၵႂႃႇႁွတ်ႈတၢင်းဝႆႉၶႃႈၼႆႉ ၼႄႉၼမ်းၶႃႈၼႃႇ။ สวยงาม